မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 27 လိူၼ်ထူၼ်ႈထီႉ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶႃႈသၢႆမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ တေမီးယူႇသွင်တွၼ်ႈၶႃႈၼႃႇ။ တွၼ်ႈၼိုင်ႈတႄႉၵေႃႈ တေၵဵဝ်ႇၵပ်းလွင်ႈၵၢၼ်မိူင်းၵၢၼ်သိုၵ်းၶႃႈ။ တွၼ်ႈၼိုင်ႈတႄႉၵေႃႈ ပဵၼ်ၶၢဝ်ႇငၢဝ်းလၢၵ်ႇလၢႆးၶႃႈၼႃႇ။ ၶႆႇၵႆႇယဵၼ်းပဵၼ်သႅင်လႅင်ၼႆၶႃႈ။ ဢေႃႈ ၵူႈၵေႃႉ ႁဵတ်းႁိုဝ်လႄႈ ၶႆႇၵႆႇၼၼ်ႉ ယဵၼ်းပဵၼ်သႅင်လႅင် ဢၼ်ဝႃႈၼၼ်ႉ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ။ ၵူၺ်းၵႃႈ ဢွၼ်တၢင်းသုတ်း ႁဝ်းၵႂႃႇထွမ်ႇတူၺ်း ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ႁႂ်ႈၵမ်ႈၵွၼ်ႇၵႂႃႇၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ သင်ဝႃႈ ဢင်းၵိတ်ႉသူင်ႇမၢၵ်ႇၵွင်ႈ ယူႇရေႇၼီႇယမ်ႇၼႆၶႃႈၼေႃႈ ပၼ်ၵႂႃႇတီႈယူႇၶရဵၼ်း ပေႃးၼႆၸိုင် ငဝ်းလၢႆးၼႆႉ တေၸၢင်ႈႁၢဝ်ႈႁႅင်းမႃး ဝႃႈၼႆၼႆၶႃႈ။ ရတ်ႉသျႃးၶႃႈ ဢွၵ်ႇမႃးပၼ်ၾၢင်ႉထိုင် ဢင်းၵိတ်ႉၼႆၶႃႈဢေႃႈဝႃႈ သင်ဝႃႈသူင်ႇမၢၵ်ႇၵွင်ႈလူင် ယူႇရေႇၼီႇယမ်ႇ ပၼ်တီႈယူႇၶရဵၼ်း ပေႃးၼႆၸိုင် တေႁဵတ်းႁႂ်ႈလွင်ႈၶဵင်ႈၶႅင်ၼႂ်းယူႇၶရဵၼ်းၼၼ်ႉ မီးလွင်ႈႁၢႆႉႁႅင်းမႃးထႅင်ႈ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2023 လိူၼ် 5 မႂ်ႇ 2 ၶမ်ႈ ပီတႆး 2117 ၼီႈ ၽွင်းလူင်ၾၢႆႇၼွၵ်ႈမိူင်းရတ်ႉသျႃး လၢတ်ႈဝႃႈ ဢင်းၵိတ်ႉၼၼ်ႉၶႃႈၼေႃႈ ၶတ်းၸႂ်သၢင်ႈပၼ် လွင်ႈၶဵင်ႈၶႅင်ၼႂ်းယူႇၶရဵၼ်း ႁႂ်ႈတိူဝ်းႁၢႆႉႁႅင်းမႃးထႅင်ႈတိၵ်းတိၵ်းၶႃႈ။ လူၺ်ႈဢၼ်ဢင်းၵိတ်ႉသူင်ႇၶိူင်ႈၵွင်ႈၵၢင်ႇမၢၵ်ႇၵွင်ႈလူင် ပၼ်တီႈယူႇၶရဵၼ်းၶႃႈ ရတ်ႉသျႃးၼၼ်ႉၵေႃႈၼႆ တေတုမ်ႉတွပ်ႇၶိုၼ်း ႁႂ်ႈတဵမ်တီႈ ဝႃႈၸိူင်ႉၼႆ။ သိုပ်ႇလၢတ်ႈထႅင်ႈဝႃႈ မိူင်းဝၼ်းတူၵ်းၼၼ်ႉၶႃႈၼေႃႈ ဢမ်ႇလႆႈႁၼ်လီၵမ်ႉထႅမ်ၼိူဝ် လွင်ႈၵၢၼ်ႁႄႉႁၢမ်ႈ ၸႂ်ႉမၢၵ်ႇၵွင်ႈလူင် ၸႂ်ႉမၢၵ်ႇၵွင်ႈလူင်လႄႈ ၶတ်းၸႂ်ယိုၼ်ယၼ်ဝႃႈ မၢၵ်ႇၵွင်ႈလူင်ၼႆႉ ဢမ်ႇလႆႈလီၵူဝ် ၵူၺ်းၵႃႈဝႃႈ ဢမ်ႇထုၵ်ႇလီလူင်လိုမ်းၶႃႈၼေႃႈ ၽွၼ်းတုမ်ႉယွၼ်ႈၵၢၼ်ၸႂ်ႉမၢၵ်ႇၵွင်ႈ ယူႇရေႇၼီႇယမ်ႇ တီႈၼႂ်းဢီႇရၢၵ်ႈလႄႈတင်း ယူႇၵူဝ်ႇသလႃႇဝီးယႃး ဢၼ်လႆႈၵိူတ်ႇပဵၼ်မႃးတီႈၵူၼ်းၼပ်ႉႁူဝ်မိုၼ်ႇၼၼ်ႉ မီးႁၢႆးငၢၼ်းလွင်ႈလႆႈထူပ်းႁၼ် ၼိူဝ်ႉငွၵ်ႈလႄႈ တၢင်းပဵၼ်ဢၼ်ႁၢႆႉႁႅင်းလၢႆလၢႆဢၼ် ဝႃႈၸိူင်ႉၼႆၶႃႈ။ ဢေႃႈၶႃႈ သိုဝ်ႇၶၢဝ်ႇ ဢိၼ်ႇတိူဝ်ႇၾႅၵ်ႉၶႃႈၼေႃႈ ႁၢႆးငၢၼ်းဝႃႈ လွင်ႈၽွင်းလူင်ၾၢႆႇၵႅတ်ႇၶႄရတ်ႉသျႃး လႆႈဢွၵ်ႇမႃးပၼ်ၾၢင်ႉဝႆႉဝႃႈၼႆ ၵိုတ်းထႅင်ႈလၢႆယၢင်ႇၵူၺ်းယဝ်ႉၼႆၶႃႈၼေႃႈ ဢွၼ်တၢင်းတေၸၢင်ႈပဵၼ်ၵႂႃႇလႆႈဝႃႈ တေမီးလွင်ႈတိုၵ်းယိုဝ်းၵၼ် လူၺ်ႈၼိဝ်းၶလီးယႃး ၼႂ်းၵႄႈၵၢင်ရတ်ႉသျႃးလႄႈ တႄႇမိူင်းဝၼ်းတူၵ်းၼႆၶႃႈ လႄႈတင်းမိူင်းဝၼ်းတူၵ်းၼႆၶႃႈ။ ဢူဝ်းႁူဝ်း ထွမ်ႇၶၢဝ်ႇငၢဝ်းႁူဝ်ၼႆႉၵေႃႈ တူၵ်းၸႂ်ထႅင်ႈၶႃႈၼႃႇ ၵူႈၵေႃႉ။ လွင်ႈဢၼ်ၽွင်းလူင်ၾၢႆႇၼွၵ်ႈမိူင်းလႄႈတင်း ၽွင်းလူင်ၾၢႆႇၵႅတ်ႇၶႄရတ်ႉသျႃး ဢွၵ်ႇမႃးပၼ်ၾၢင်ႉၼႆၶႃႈၼေႃႈ မီးမႃးဝၢႆးလင် ဝၼ်းထီႉ 21 လိူၼ်ထူၼ်ႈ 3 ပီ 2023 ဝၼ်းဢၼ် ၸွမ်ၸိုင်ႈရတ်ႉသျႃး ဝလႃႇတီႇမီးယႃႇ ပူႇတိၼ်ႇၶႃႈ လႆႈလၢတ်ႈထိုင် ၽႅၼ်ၵၢၼ်ဢင်းၵိတ်ႉ ဢၼ်သူင်ႇမၢၵ်ႇၵွင်ႈ လႄႈတင်းၵႃးၵၢပ်ႇလဵၵ်းၶႃႈၼေႃႈ ဢၼ်တၢင်းၼႂ်းမီးယူႇရေႇၼီႇယမ်ႇ ပၼ်တီႈယူႇၶရဵၼ်းၼၼ်ႉၶႃႈၼေႃႈ မိပ်ႇဢီးႁႂ်ႈရတ်ႉသျႃးၶႃႈၼေႃႈ တေလႆႈတုမ်ႉတွပ်ႇၶိုၼ်းဢမ်ႇႁၢင်ႉၼႆယူႇၶႃႈ။ ၵူၺ်းၵႃႈဝႃႈ ဢမ်ႇလၢတ်ႈပႃးဝႃႈ တေတုမ်ႉတွပ်ႇၶိုၼ်းၵူၺ်း လူၺ်ႈလၢႆးလႂ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 3 ပီ 2023 ၼၼ်ႉၶႃႈၼေႃႈ ဢင်းၵိတ်ႉၶႃႈ လႆႈဢွၵ်ႇမႃးယိုၼ်ယၼ်ဝႃႈ တေသူင်ႇၵႃးၵၢပ်ႇလဵၵ်းလႄႈ ၵွင်ႈလူင်မၢၵ်ႇလူင် ဢၼ်ၸတ်းႁဵတ်းလူၺ်ႈ ယူႇရေႇၼီႇယမ်ႇၼၼ်ႉ ပၼ်တီႈယူႇၶရဵၼ်းၶႃႈ။ မၢၵ်ႇၵွင်ႈသႅၼ်းၼႆႉ ယိုဝ်းၵႃးၵၢပ်ႇလဵၵ်းလႆႈငၢႆႈငၢႆႈၵူၺ်းၼႆၶႃႈဢေႃႈ။ ဢလူဝ်းလူဝ်း ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလူၵ်ႈလုမ်ႈၾႃႉၼႆႉၼႆၵေႃႈ မီးလွင်ႈၶဵင်ႈၶႅင်ၵၼ်ဝႆႉ ႁၢဝ်ႈႁၢဝ်ႈႁႅင်းႁႅင်းၵေႃႈဝႃႈလႆႈၼႆၶႃႈၼေႃႈ။ ငဝ်းလၢႆးလူၵ်ႈလုမ်ႈၾႃႉ မိူင်းၵူၼ်းႁဝ်းၶႃႈၼႆႉ တေသိုပ်ႇပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇၼႆၶႃႈၼေႃႈ ၵူႈၵေႃႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆတႄႉၵေႃႈ ပေႃးဝႃႈပဵၼ်မႃးပၢင်တိုၵ်းၼိဝ်းၶလီးယႃးတႄႉတႄႉၼႆတႄႉၵေႃႈ မၼ်းၵေႃႈတေလႆႈဝႃႈယၢပ်ႇၽိုတ်ႇတႄႉတႄႉယဝ်ႉၼႆၶႃႈၼေႃႈ။ ၵူၼ်းၼႃႇၶႃႈၵေႃႈၼေႃႈ ၵူၼ်းမိူင်းၼႆႉၶႃႈ ဢၼ်ပေႃးဝႃႈပိူၼ်ႈၸႂ်ႉမၢၵ်ႇၼိဝ်းၶလီးယႃးမႃးတႄႉတႄႉၼႆ ႁဝ်းသမ်ႉတေလႆႈၾၢင်ႉ တေလႆႈသတိၸိူင်ႉႁိုဝ်ၼႆၵေႃႈ ပေႃးႁဵတ်းဝၼ်းဝၼ်း ႁဝ်းၶႃႈတေဢွၼ်ၵၼ်မႃးလဵပ်ႈႁဵၼ်းၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈၼေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၶႃႈ။ ၵမ်းၼႆႉၶႃႈ သၢႆမွၵ်ႇႁွမ်တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလၢၵ်ႇလၢႆးဝႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းဢၼ်ၼႆႉၼႆႉၶႃႈၼႃႇ ၶႆႇတူမ်ႈၶႃႈ။ ၶႆႇတူမ်ႈၼႆႉ ယဵၼ်းပဵၼ်ၵႂႃႇသႅင်လႅင် သႅင်သီလႅင်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႃႇ သိုဝ်ႇဢွၼ်ႊလၢႆႊ တီႈမိူင်းၶႄႇၶႃႈ တေလႆႈဝႃႈ လိုဝ်းလင်လူင်ဝႆႉ ပိူၼ်ႈဢွၼ်ၵၼ်ပိုၼ်ၽႄႈ ၶၢဝ်ႇငၢဝ်းႁူဝ်ၼႆႉၼႆၶႃႈၼႃႇ။ ယဝ်ႉၵေႃႈ ၶၢဝ်ႇၼွၵ်ႈမိူင်းလၢႆလၢႆႁွင်ႈၵၢၼ်ၵေႃႈ လႆႈဢွၼ်ၵၼ်ဢွၵ်ႇမႃးပိုၼ်ၽႄႈ ၶၢဝ်ႇႁူဝ်ၼႆႉ ၼႂ်းသိုဝ်ႇၶၢဝ်ႇ BBC ဢွၵ်ႇဝႆႉၶႃႈၼႃႇ ၵူႈၵေႃႉ။ ၼႆတႄႉၵေႃႈ မၼ်းမီးၵူၼ်းၵေႃႉၼိုင်ႈၼၼ်ႉၶႃႈၼႃႇၼေႃႈ ၶဝ်ၵဵပ်းၶႆႇတူမ်ႈဝႆႉ ပဵၼ်ၶၢဝ်းတၢင်း 20 ပီ ယဝ်ႉၵေႃႈ ၶႆႇၼႆႉယဵၼ်းပဵၼ် မီးၾၢင်ႁၢင်ႈမိူၼ်ၵႂႃႇ သႅင်လႅင်ၼႆၶႃႈ။ ၵူၼ်းတီႈဢၼ်ၵဵပ်း ၶႆႇၵႆႇတူမ်ႈ ၶႆႇတူမ်ႈၼႆႉၶႃႈၼႃႇ ပဵၼ်ၵူၼ်းၶႄႇၼၼ်ႉၶႃႈၼႃႇၼေႃႈ ပဵၼ်ၵူၼ်းၶႄႇၼႆၶႃႈ ဢေႃႈ ပဵၼ်ၼၢင်းယိင်းၶႃႈ။ မၼ်းၼၢင်းၼႆႉ ဢႃႇယုမီး 20 ပၢႆ ၸိုဝ်ႈႁွင်ႉဝႃႈ ၾူ ၼႆဢေႃႈ။ မၼ်းၼၢင်းလၢတ်ႈၼႄဝႃႈ မၼ်းၼၢင်းတႅမ်ႈတၢင်ႇၶိုၼ်ႈၼိူဝ် သူဝ်ႇသျႄႇမီႇတီႇယႃႇ ၼိူဝ်ဢွၼ်ႇလၢႆးၼၼ်ႉၶႃႈၼႃႇၼေႃႈ ဝႃႈမၼ်းၼၢင်းၼႆႉ ၵဵပ်းၶႆႇဝႆႉၶႃႈ ၶႆႇၾႃႇရူဝ်ႇၼႆဝႃႈ ၸိုဝ်ႈၼႃႇ။ ၾၢင်ႁၢင်ႈၶႆႇတူမ်ႈၼႆႉၶႃႈၼေႃႈ ၵေႃႈယဵၼ်းပဵၼ် မီးၾၢင်ႁၢင်ႈမိူၼ်ၵႂႃႇသႅင်လႅင်ၼႆၶႃႈၼေႃႈ ၸိုင်ၶႅပ်းႁၢင်ႈတီႈႁဝ်းၶႃႈႁၼ်ၼႆဢေႃႈၶႃႈ ပီႈၼွင်ႉႁဝ်းၶႃႈ။ မၼ်းၼၢင်းၶႃႈ လၢတ်ႈၼႄတီႈသိုဝ်ႇၶၢဝ်ႇၶွင်ၶႄႇၶႃႈၼေႃႈ သိုဝ်ႇၶၢဝ်ႇဢၼ်မီးၸိုဝ်ႈဝႃႈ သဵဝ်ႇသျၢင်ႇ မေႃးၼိင်း ႁိူတ်ႉ ၼႆၶႃႈ မိူဝ်ႈႁူဝ်လိူၼ်တီႈပူၼ်ႉမႃးၼၼ်ႉၶႃႈၼႃႇၼေႃႈ ဝႃႈ မၼ်းၼၢင်းၼႆႉၶႃႈၼႃႇ လႆႈၵဵပ်းၶႆႇၵႆႇတူမ်ႈၼႆႉ မိူဝ်ႈ 20 ပီတီႈပူၼ်ႉမႃးၼႆၶႃႈဢေႃႈ။ မိူဝ်ႈ 20 ပီတီႈဢၼ်ပူၼ်ႉမႃးၼႆႉၶႃႈ မၼ်းၼၢင်းၼႆႉ ယူႇဝႆႉတီႈဝဵင်းၶျၢၼ်းတူင်းၶႃႈ။ မၼ်းၼၢင်းလၢတ်ႈၼႄဝႃႈ မိူဝ်ႈပူၼ်ႉမႃး 20 ပီၼၼ်ႉ မႄႈမၼ်းၼၢင်းၼႆႉ သိုဝ်ႉၶႆႇၵႆႇမႃးႁေ ပေႃးယဝ်ႉၵေႃႈ တူမ်ႈၶႆႇၵႆႇႁေၵေႃႈ တေပၼ်မၼ်းၼၢင်းၵိၼ် ပေႃးၵႂႃႇႁူင်းႁဵၼ်းၼႆၵေႃႈ ႁႂ်ႈလႆႈၵိၼ်ၶႆႇတူမ်ႈႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ ၶႆႇဢၼ်ၼႆႉၼႆႉ မၼ်းႁူၺ်ႇလဵၵ်ႉၼႃႇဝႃႈၼႃႇ မၼ်းႁူၺ်ႇလဵၵ်ႉလိူဝ်သေၶႆႇတၢင်ႇႁူၺ်ႇ ႁဵတ်းၼႆဢေႃႈ။ ၽွင်းၼၼ်ႉၼႆႉ မၼ်းၼၢင်းၵေႃႈ ယင်းတိုၵ်ႉႁဵၼ်းဝႆႉယူႇတီႈၸၼ်ႉငဝ်ႈၼၼ်ႉၶႃႈၼႃႇၼေႃႈ။ မႄႈၶဝ်ၵေႃႈ တူမ်ႈၶႆႇပၼ်မၼ်းႁေ ပိူဝ်ႈတႃႇၵိၼ်ၵႂႃႇႁူင်းႁဵၼ်း ႁဵတ်းၼႆဢႃႈ။ ၵူၺ်းၵႃႈဝႃႈ မိူဝ်ႈဝၼ်းၼၼ်ႉၼႆႉၶႃႈၼႃႇ တီႈဢၼ်မႄႈမၼ်းတူမ်ႈၶႆႇႁူၺ်ႇၼႆႉပၼ်ၼႆႉ မၼ်းၼၢင်းသမ်ႉလိုမ်းၶႃႈ။ လိုမ်းလႆႈ 3 ဝၼ်းယဝ်ႉၼႆ မၼ်းၼၢင်းၵေႃႈတူၵ်းၸႂ်ဝႃႈ ဢူဝ်း မၼ်းဢမ်ႇလီယူႇ ၶႆႇၼႆႉတူမ်ႈ 3 ဝၼ်းလူးၼႆ မၼ်းၼၢင်းၵေႃႈဢမ်ႇႁတ်းၵိၼ် ယွၼ်ႉပိူဝ်ႈမၼ်းၵူဝ်ဝႃႈ ၶႆႇၼႆႉတေၼဝ်ႈၵႂႃႇပႅတ်ႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမၼ်းၵေႃႈဝႃႈ ၶႆႇၼႆႉႁူၺ်ႇလဵၵ်ႉလဵၵ်ႉႁေ လီႁၵ်ႉပိူၼ်ႈၼႃႇၼႆၶႃႈ။ မၼ်းၵေႃႈဢဝ်ၶႆႇၼႆႉ ၵႂႃႇၸႄႈဝႆႉတီႈၼႂ်းတူႈယဵၼ်ၶႃႈၼေႃႈ။ မၼ်းၼၢင်းဢမ်ႇပႅတ်ႈၶႃႈၼႃႇ မၼ်းဢဝ်ၶႆႇပႅတ်ႈႁေၵေႃႈ ဢဝ်ၶႆႇၼႆႉၵႂႃႇၸႄႈဝႆႉတီႈတူႈယဵၼ်ၶႃႈ။ ၽိူဝ်ႇၶၢဝ်းယၢမ်းပူၼ်ႉၵႂႃႇ 2 လိူၼ်ၶႃႈၼႃႇ မၼ်းၼၢင်းၵေႃႈဝူၼ်ႉလႆႈဝႃႈ မၼ်းဢဝ်ၶႆႇၼႆႉၵႂႃႇၸႄႈဝႆႉၼႂ်းတူႈယဵၼ်ၼႆႁေ မၼ်းၵေႃႈၵႂႃႇပိုတ်ႇတူၺ်း ၽိူဝ်ႇၵႂႃႇပိုတ်ႇတူၺ်းၼႆၵေႃႈ မိူၼ်ၾၢင်ႁၢင်ႈ မိူၼ်သႅင်ဝႆႉလူးၼႆၼႆ။ ၵမ်းၼႆႉမၼ်းၼၢင်းၵေႃႈ ဢဝ်မႃးၵဵပ်းဝႆႉတီႈဢႅပ်ႉဢၼ်ၼိုင်ႈၶႃႈၼေႃႈ ဢႅပ်ႉဢၼ်ၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ႁဵဝ်လႄႈ မၼ်းၼၢင်းၵေႃႈ ဢဝ်ဝႆႉသေ တီႈႁိူၼ်းၶဝ်ႁဵတ်းၼႆႉ ၵေႃႈဢမ်ႇၶုၵ်းၸႂ်လႆႈၼၼ်ႉၶႃႈၼေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ 20 ပီၼႆၶႃႈၼႃႇ။ ၵမ်းၼႆႉ မႄႈမၼ်းၵေႃႈ လိူၵ်ႈလိူၵ်ႈမႃးႁၼ်ဢႅပ်ႉ ဢၼ်တီႈမၼ်းၼၢင်းသႂ်ႇဝႆႉၼႆႉၶႃႈ ႁဵတ်းၼႆၼႃႇၼေႃႈ။ ၵမ်းၼႆႉ ၽိူဝ်ႇဝႃႈမၼ်းၼၢင်းၵေႃႈ ၶိုၼ်းႁၼ်ၶိုၼ်းဢႅပ်ႉဢၼ်ၼႆႉယဝ်ႉၼႆၵေႃႈ မႃးတူၺ်းၶႃႈ။ ၽိူဝ်ႇဝႃႈမႃးတူၺ်းၼႆၵေႃႈ ဢူဝ်း ၶႆႇၵႆႇဢၼ်ႁဝ်းၵဵပ်းဝႆႉ မိူဝ်ႈဝၼ်းၼၼ်ႉလူးၼႆႉ မိူၼ်သႅင်လီလီ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵေႃႈ လႆႈႁၼ်ၶိုၼ်းၸိူင်ႉၼႆၵေႃႈ ဢဝ်မႃးတၢင်ႇ တီႈၼိူဝ်သိုဝ်ႇဢွၼ်ႊလၢႆႊၶွင်မၼ်း။ ၽိူဝ်ႇဝႃႈတၢင်ႇယဝ်ႉၼႆၵေႃႈ တေလႆႈဝႃႈပဵၼ်မီးလွင်ႈလၢၵ်ႇလၢၵ်ႇလၢႆလၢႆ ပိူၼ်ႈဢွၼ်ၵၼ်မႃးပၼ်တၢင်းႁၼ်ထိုင် တင်းၼမ်တင်းလၢႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ ပိူၼ်ႈမႃးပၼ်တၢင်းႁၼ်ထိုင်ဝႃႈ ဢလူဝ်ႇ လီသူၼ်ၸႂ်တႄႉတႄႉဝႃႈ တီႈလႆႈႁပ်ႉႁူႉလွင်ႈလၢၵ်ႇလၢႆးၸိူင်ႉၼႆ ႁဝ်းတႄႉၵေႃႈ ႁၼ်သဵၼ်ႈတၢင်းၵၢၼ်ပၢႆးမၢၵ်ႈမီးမႂ်ႇယဝ်ႉဝႃႈၼႆ။ ပေႃးဝႃႈႁဝ်းသိုဝ်ႉၶႆႇၵႆႇမႃးမိူဝ်ႈလဵဝ်ၼႆႉ ႁဝ်းမႃးတူမ်ႈႁေၵဵပ်းဝႆႉ ပေႃးထႅင်ႈၶၢဝ်းတၢင်း 20 ပီတၢင်းၼႃႈတႄႉၵေႃႈ ႁဝ်းတေယဵၼ်းပဵၼ်ၵူၼ်းသထေးၵႂႃႇယဝ်ႉဢိူဝ်ႈၼႆၼႆ ပိူၼ်ႈဢွၼ်ၵၼ်မႃးပၼ်တၢင်းႁၼ်ထိုင်ဢီႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် ပိူၼ်ႈၵေႃႈလႆႈၵႂႃႇတွင်ႈထၢမ် ၾၢႆႇၶူးပူင်သွၼ် ၾၢႆႇၶူၼ်ႉၶႂႃႉၶဝ် တီႈၸၼ်ႉၸွမ် ဢၼ်မီးၸိုဝ်ႈဝႃႈ ႁူဝ်ၼၢၼ်ၼွၼ်းမၼ်း ၼႆၶႃႈၼေႃႈ။ တၢင်းၾၢႆႇၶူးပူင်သွၼ်ၶဝ် ပိူၼ်ႈၵေႃႈလၢတ်ႈဝႃႈ လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ်ၼႆႉၼႆၼၼ်ႉၶႃႈၼႃႇၼေႃႈ မၼ်းၵေႃႈပဵၼ်ၵႂႃႇလႆႈယူႇ။ ၵူၺ်းၵႃႈဝႃႈ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၵႂႃႇသေလႄႈ ဢၼ်တီႈမီးၾၢင်ႁၢင်ႈဢွၵ်ႇမႃးမိူၼ်သႅင်လႅင်ၼႆႉ တေၶၢႆလႆႈၵႃႈၶၼ်ငိုၼ်းၵႃႈႁိုဝ် ဢၼ်ဝႃႈၼၼ်ႉ ယူႇတီႈၾၢႆႇပၢႆးသၢႆးၶဝ်တႄႉၵေႃႈ ပိူၼ်ႈတေၶူၼ်ႉၶႂႃႉ ႁႄႉၵေႃႈ ႁႃၶေႃႈမုၼ်းသိုပ်ႇၵႂႃႇထႅင်ႈ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ BBC ၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီသူၼ်ၸႂ် ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈဝႃႈ ပေႃးဝႃႈၾၢႆႇၶူၼ်ႉၶႂႃႉၶဝ် ပိူၼ်ႈၶူၼ်ႉၶႂႃႉဢွၵ်ႇမႃးယဝ်ႉဝႃႈ ၶႆႇၼႆႉ ယဵၼ်းပဵၼ်သႅင်ၵႂႃႇလႆႈတႄႉ ပေႃးယဝ်ႉၵေႃႈ ၶၢႆလႆႈငိုၼ်း ဢၼ်ၵႃႈႁိုဝ်ၵႃႈႁိုဝ်ၼႆၼႆႉ ပေႃးလႆႈႁပ်ႉႁူႉၶေႃႈမုၼ်းထႅင်ႈၼႆ ၶႃႈတေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၶႃႈၼႃႇ။ ဢူဝ်ႈ ၵေႃႈလီသူၼ်ၸႂ်ၶႃႈၼေႃႈ။ ပေႃးဝႃႈၶႆႇတူမ်ႈႁေထႅင်ႈ 20 ပီ ယဵၼ်းပဵၼ်သႅင်ႁေတႄႉ ႁဝ်းၵေႃႈလူဝ်ႇၵႂႃႇသိုဝ်ႉၶႆႇမႃးတူမ်ႈဝႆႉယူႇၼႆလႄႈၼေႃႈ။ ဢေႃႈၶႃႈ ယဝ်ႉလဵၼ်ႈၶႃႈၼေႃႈ။ ၸိူင်ႉႁိုဝ်ၵေႃႈ ႁဝ်းၶႃႈပႂ်ႉထွမ်ႇတူၺ်းထႅင်ႈ ၾၢႆႇပၢႆးသၢႆး ၾၢႆႇၶူၼ်ႉၶႂႃႉၶဝ်ထႅင်ႈၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။